မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၼၢင်းယိင်းသၢဝ်ၶႄႇၵေႃႉၼိုင်ႈ မၼ်းၼၢင်းၼႆႉ တေၵႂႃႇႁပ်ႉပွႆႉ ၵႂႃႇႁပ်ႉၸုမ်းၶူးၼႆႁေၵေႃႈ ႁႃလၢႆၵႂႃႇၼႆၶႃႈဢေႃႈ။ ဢဝ်ၵႂႃႇဢဝ်မႃးၼႆၵေႃႈ ႁူပ်ႉထူပ်းႁၼ်မၼ်းၼၢင်းၼၼ်ႉ လူႉသဵင်ႈသၢႆၸႂ်ၵႂႃႇယဝ်ႉ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝိၼ်ဝိၼ် ဢႃႇယုလႆႈ 25 ပီ ပဵၼ်လုၵ်ႈႁဵၼ်းၸၼ်ႉ MA ၸၢဝ်းၶႄႇ တီႈၸၼ်ႉၸွမ် ၶႃႇထေႃႇလိၵ်ႉ တႄႇၵူႇ ၼႂ်းမိူင်းၵူဝ်းရီးယႃးၸၢၼ်း မၼ်းၼၢင်းၼႆႉ ႁၢႆၵႂႃႇ ဝၢႆးလင်သေ မၼ်းၼၢင်းၶဝ်ႈၵႂႃႇတီႈမိူင်းၵူဝ်းရီးယႃးၸၢၼ်း ပိူဝ်ႈတႃႇၵႂႃႇႁပ်ႉဝႂ်ၸုမ်းၶူး ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸွမ်းႁႃသေ ႁူပ်ႉထူပ်းႁၼ်ၶၢပ်ႈတူဝ်မၼ်းၼၢင်းၼႆႉ တီႈၼႂ်းႁွင်ႈလိုဝ်ႈ ၽူႈၸၢႆးၸၢဝ်းၶႄႇၵေႃႉၼိုင်ႈ ဢႃႇယုမွၵ်ႈ 30 ပီပၢႆ ၼႂ်းၶမ်ႈၶိုၼ်းဝၼ်းထီႉ 25 တီႈပူၼ်ႉမႃးၼၼ်ႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈမၼ်းတႄႉၵေႃႈ ဝိၼ်ဝိၼ်ၼႆႉၶႃႈ မၼ်းၼၢင်းၼႆႉ လုၵ်ႉတီႈမိူင်းၶႄႇသေ ႁွတ်ႈၽဵဝ်ၵႂႃႇတီႈၵူဝ်းရီးယႃးၸၢၼ်း မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 ၶႃႈ။ သေၵေႃႈ မီးၶပ်ႉမၢႆတေႁပ်ႉၸုမ်းၶူး ၼႂ်းဝၼ်းထီႉ 20 လိူၼ်ထူၼ်ႈ 8 ၼႆဢေႃႈ။ ၵူၺ်းၵႃႈဝႃႈ သိုပ်ႇၼၼ်ႉၼႆ ၵူၼ်းၼႂ်းမုင်ႉႁေႃႁိူၼ်းၵေႃႈ ဢမ်ႇၸၢင်ႈတိတ်းတေႃႇၵပ်းသိုပ်ႇႁႃမၼ်းၼၢင်းလႆႈၶႃႈ။ ၶၢဝ်းယၢမ်းသိုပ်ႇမႃး ၵူၼ်းၼႂ်းၼႃႈႁေႃတေႃႇႁိူၼ်းလႄႈ ဢူၺ်းၵေႃႉဢူၺ်းသေႇမၼ်းၼၢင်းၵေႃႈ ၸွႆႈၵၼ်ပိုၼ်ၽၢဝ်ႇၸွမ်းႁႃ ၼႂ်းသိုဝ်ႇတူင်ႇၵူၼ်းဝႃႈသင်ဝႃႈၸိူင်ႉၼႆ။ ၽိူဝ်ႇဝႃႈထိုင်မႃးဝၼ်းထီႉ 21 ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆ 5 မိၼိတ်ႉၸိူင်ႉၼႆ ၸၢႆးၸၢဝ်းၶႄႇ ဢႃႇယုမွၵ်ႈ 30 ပီပၢႆၶႃႈ လၢတ်ႈဝႃႈပဵၼ်ၵေႃႉႁၵ်ႉၶွင်ဝိၼ်ဝိၼ် လႆႈသိုပ်ႇၾူၼ်းပွင်ႇလႅင်းပၼ် ၸဝ်ႈၼႃႈတီႈၶဝ်ဝႃႈ မၼ်းၼၢင်းၼၼ်ႉႁၢႆၵႂႃႇၸိူင်ႉၼႆၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် ပိူၼ်ႈလႆႈတွင်ႈလႆႈထၢမ်သေ ၽူႈၸၢႆးၵေႃႉၼႆႉၵေႃႈ သမ်ႉမီးၾၢင်ႁၢင်ႈလၢၵ်ႇလၢၵ်ႇလၢႆးလၢႆးၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇပလိၵ်ႈၶဝ်ၵေႃႈ လႆႈတီႉၺွပ်းၵုမ်းတူဝ် ၽူႈၸၢႆးၵေႃႉၼႆႉ ႁဵတ်းၸိူင်ႉၼႆဢေႃႈ။ လႄႈ ၽိူဝ်ႇဝႃႈထိုင်မႃးဝၼ်းထီႉ 25 ၼႆႉ ပလိၵ်ႈၶဝ်ၼႆႉၵေႃႈ လႆႈၶဝ်ႈၵႂႃႇၵူတ်ႇထတ်းတူၺ်း တီႈၼႂ်းႁွင်ႈလိုဝ်ႈမၼ်းၸၢႆး ဢၼ်မီးဝႆႉယူႇတီႈ ဢိူင်ႇႁႃးယၢင်း ႁေၵေႃႈ ႁူပ်ႉထူပ်းႁၼ် ၶၢပ်ႈတူဝ်ဝိၼ်ဝိၼ် ယူႇၼႂ်းႁွင်ႈၼၼ်ႉ ႁဵတ်းၸိူင်ႉၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉ သၢင်ႈသေလၵ်းထၢၼ်မၼ်း ႁေၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈမႃးတူၺ်းၶႃႈၼေႃႈ မၼ်းၼၢင်းၼႆႉ ဢၼႃႇၵၢတ်ႈ ယင်းယၢဝ်းၵႆၶႃႈၼေႃႈ တေလႆႈဝႃႈပဵၼ် ၵူၼ်းၼုမ်ႇၶႃႈၼေႃႈ ဢႃႇယုၸင်ႇႁႃမီး 25 ပီၵူၺ်း ယဝ်ႉၵေႃႈႁဵၼ်းယဝ်ႉၼေႃႈ ႁဵၼ်းယဝ်ႉ MA သေၵေႃႈ သိုပ်ႇၵႂႃႇၵေႃႈ လူဝ်ႇႁဵတ်းၵၢၼ်ဝႃႈ လူဝ်ႇၸႂ်ႉတိုဝ်းၸၢတ်ႈပၢၼ်ၵႂႃႇ ႁဵတ်းၸိူင်ႉၼႆၼေႃႈ ၵေႃႈသမ်ႉမႃးၺႃးၸႃႇတႃႇၵၢမ်ႇၸိူင်ႉၼႆသေၼႆ ၵေႃႈပဵၼ်လွင်ႈတီႈ မွင်ႈၸႂ်ၸွမ်းၼႆၶႃႈၼေႃႈ။ ၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၼႆၶႃႈၼႃႇ။ ၵမ်းၼႆႉ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈဢမ်ႇတႅၵ်ႇလႅင်းလႄႈၸိူင်ႉၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈၼႆၶႃႈ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ် ယဝ်ႉၵေႃႈမွၵ်ႇမႆႉႁၢင်ႈလီႁၢင်ႈငၢမ်းၼႆၶႃႈၼေႃႈ တီႈဢၼ်တွၼ်ႈပၼ်ၼႆၶႃႈ သီၶွင်ႇ သီလႅင် သီၶဵဝ် သီလိူင် လႄႈၸိူင်ႉၼႆၶႃႈၼႃႇ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈ မႂ်ႇသုင်ၶႃႈ။ ၶႃႈၵေႃႈၵဵပ်းဝႆႉ မဵဝ်းပဵၼ် 10 ပၢႆယဝ်ႉ လဵၼ်ႈၼင်ႇၵဝ်ႇၶႃႈၼႆႁႃႉ။ ဢေႃႈ ၵဵပ်းဝႆႉမိူၼ်ၵၼ်ၼႆၶႃႈ။ ဢၼ်ၼႆႉၵဵပ်းဝႆႉမဵတ်ႉ 10 ဝၢတ်ႇ ၸိူင်ႉၼႆၼေႃႈ။ ဢေႃႈၶႃႈ မၢင်ၵေႃႉၼႆႉ ပိူၼ်ႈၵေႃႈလႆႈၸႂ်ၵဵပ်းဝႆႉၼေႃႈၶႃႈ။ ယူႇတီႈမိူင်းသႃႇသေ ထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄမႃးၶႃႈၼႃႇ။ ပေႃးဢမ်ႇလၢတ်ႈၼႄမႃး ယင်းဢမ်ႇႁူႉၶႃႈၼႆဝႃႈ ပီႈၼွင်ႉၶဝ်ထွမ်ႇၵၼ်ယူႇတီႈလႂ်ၽွင်ႈ။ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉႁဝ်းၶႃႈ ဢၼ်ယူႇမိူင်းတႆးႁေထွမ်ႇၵေႃႈ မီးၼမ်ၵႄႈၶႃႈၼေႃႈ။ ဢေႃႈၶႃႈ ထွမ်ႇယူႇတီႈမိူင်းလႂ်ၽွင်ႈၼႆၵေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ဢေႃႈ ပဵၼ်ဢၼ်ယိၼ်းၸူမ်းတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ၶႃႈ။ တူၵ်းၸႂ်ပဵၼ်ၵူၼ်းမိူင်းႁူမ်ႈတုမ်ၵမ်ႈၼမ်ၶႃႈၼေႃႈဝႃႈ။ မႅၼ်ႈဢေႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီ ပၵ်းတႃတႄႉတႄႉၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈဝတ်း 10 ပီ ဝတ်းႁူဝ်သုၼ်လႄႈ ၸိူဝ်းၼႆႉၼႆႉ မိူဝ်ႈလဵဝ်ၼႆႉ ဢၼ်ၵိုတ်းလိူဝ်ၸိူဝ်းၼၼ်ႉၵေႃႈ ပိူၼ်ႈတေသိုပ်ႇၵူတ်ႇထတ်းၵႂႃႇထႅင်ႈ ႁဵတ်းၸိူင်ႉၼႆဝႃႈၼႆၼႃႇ။ ယဝ်ႉၵေႃႈလႆႈႁူႉၶႃႈၼႃႇ ၵူႈၵေႃႉ တႃႇတေလႆႈဝတ်း 10 ပီၼႆႉ ဢမ်ႇၸႂ်ႈလႆႈဝႃႈငၢႆႈငၢႆႈၼႃႇ။ မၢင်ၵေႃႉၼႆႉ လႆႈပၼ်ငိုၼ်းၼမ်ထိုင်သႅၼ်လူးၵွၼ်ႇၼႆဝႃႈၼႆ။ မိူဝ်ႈၶမ်ႈဝႃးၼႆႉၶႃႈၵေႃႈ ႁႃတူၺ်းၶေႃႈမုၼ်းမၼ်းထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ လၢတ်ႈၵႂၢမ်းၶႅမ်ႉယူႇ ဢမ်ႇပေႃးသမ်ႉၵႂၢမ်းၼႆ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မႃးထႅင်ႈၶႃႈ သၢႆမွၵ်ႇႁွမ် ယူႇမိူင်းထႆး ဢမ်ႇၸႂ်ႈၶႃႈႁႃႉ ယူႇမိူင်းဢမေႇရိၵၼ်ႇ ယူႇမိူင်းဢမေႇရိၵႃးၶႃႈၼေႃႈဝႃႈ။ ဢေႃႈၶႃႈ မိူဝ်ႈဢွၼ်တၢင်းယူႇမိူင်းထႆးၶႃႈ မိူဝ်ႈလဵဝ်ယူႇမိူင်းဢမေႇရိၵႃးၶႃႈ။ ဢၼ်ၼႆႉပဵၼ်ၶေႃႈတွပ်ႇလႄႈၶႃႈၼေႃႈ။ ၶႃႈၽႅဝ်မႃးတီႈမိူင်းဢမေႇရိၵႃးၼႆႉၵေႃႈ ဢူဝ်းႁူဝ်း ၼႂ်းဢူၵ်းၼႂ်းၸႂ်တႄႉၵေႃႈ မိူၼ်ႁၢင်ႈဝႃႈတိုၵ်ႉၽႅဝ်ၵူၺ်းၶႃႈၼႃႇ ၵူႈၵေႃႉ။ ၵူၺ်းၼႃႇဝႃႈ ပေႃးတေမီး 2 ပီယဝ်ႉၼႃႇ ၶၢဝ်းယၢမ်းၼႆႉဝႆးၼႃႇၼႆၶႃႈၼေႃႈ။ ဢေႃႈ ၼႂ်းဢူၵ်းၼႂ်းၸႂ်တႄႉ မိူၼ်ႁၢင်ႈဝႃႈတိုၵ်ႉမႃးၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶႃႈယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တီႈမိူင်းႁဝ်းၵေႃႈ ယၢမ်ႈငိၼ်းဝႃႈ ထမ်ႈမွင်းပိူၼ်ႈ ယၢမ်ႈၵႂႃႇႁိမ်မွင်းမႃး မိူဝ်ႈႁဵတ်းပွႆးၼႆဝႃႈ လွင်ႈမၼ်းလူႉႁၢႆၵႂႃႇၼၼ်ႉ ပဵၼ်ၵူၼ်းႁိမ်ဢမ်ႇသူင်ႇၼႆၵေႃႈဝႃႈယဝ်ႉ။ ဢူဝ်း လႆႈယိၼ်းမိူၼ်ၵၼ်ၶႃႈၼေႃႈ။ တီႈဝၢၼ်ႈၶႃႈၶဝ်ၵေႃႈ ယၢမ်ႈငိၼ်းၶႃႈၼႃႇ။ မိူၼ်ၸိူင်ႉၼႆ မိူၼ်ၸိူင်ႉဝႃႈ ၵႂႃႇယိမ်မႃးႁေၼႆ ယဝ်ႉၵေႃႈ ၽိူဝ်ႇဝႃႈမီးၵူၼ်းၵႂႃႇႁိမ်မႃးႁေၵေႃႈ ၵႂႃႇယိမ်မႃးႁေၵေႃႈ ဢမ်ႇၵႂႃႇပၼ်ၶိုၼ်းၵေႃႈ ႁၢႆၵႂႃႇႁေၼႆၼေႃႈ။ မၢင်ပွၵ်ႈၼႆႉ လွင်ႈၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် မၢင်ၵေႃႉၵေႃႈယုမ်ႇ မၢင်ၵေႃႉၵေႃႈဢမ်ႇယုမ်ႇၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ပေႃးဝႃႈဢမ်ႇယုမ်ႇၼႆၵေႃႈ သမ်ႉမီးတႄႉ လႄႈၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵူၼ်းႁဝ်းဢမ်ႇမီးၵတိသဵတ်ႈၸႃႇၼိူဝ်ၵၼ်လႄႈ တေႃႇၼင်ႇၽီယင်းၵူဝ်ၵူၼ်းႁဝ်းယဝ်ႉဢႃႈ။ ဢေႃႈ ၼေႃႈ ၼၼ်ႉယဝ်ႉၶႃႈ ၶေႃႈၵႂၢမ်းဢၼ်ဝႃႈ ၵတိသဵတ်ႈၸႃႇ ဢၼ်ဝႃႈၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈပဵၼ်ၵူၼ်းမီးၵတိၼႆ မၼ်းၵေႃႈတေႁဵတ်းႁႂ်ႈပိူၼ်ႈယုမ်ႇယမ်ႁဝ်းၼေႃႈ။ ပေႃးဝႃႈဢမ်ႇမီးၵတိၼႆၸိုင် ပိူၼ်ႈၵေႃႈဢမ်ႇယုမ်ႇယမ် ႁဵတ်းၸိူင်ႉၼႆၼေႃႈ ၼေႃႈ ၸိူင်ႉဝႃႈၼၼ်ၼေႃႈ ဝႃႈၼေႃႈ။ မႃးထႅင်ႈၶႃႈ ဢေးလူၼႃႇၶႃႈၼေႃႈ ၽဝၵူၼ်းႁဝ်းၼႆႉၵေႃႈ မီးၸွတ်ႇမီးၸေးတႄႉတႄႉၼေႃႈဝႃႈ။ ၼၼ်ႉယဝ်ႉၶႃႈ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ မီးၸေးၼႃႇၶႃႈၼေႃႈ ဢၼ်ပိူၼ်ႈ မၢၵ်ႈမီးလိူဝ်ႁဝ်းၵေႃႈမီး ဢၼ်ပိူၼ်ႈၽၢၼ်လိူဝ်ႁဝ်းၵေႃႈမီး ဢၼ်ပိူၼ်ႈတုၵ်ႉၶလိူဝ်ႁဝ်းၵေႃႈမီး ၵျေႃႇလိူဝ်ႁဝ်းၵေႃႈမီးၼေႃႈ မၼ်းပဵၼ်သၽႃႇဝယဝ်ႉ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵၼ် တွင်ႈတၵ်ႉၵၼ်မႃးလႄႈၶႃႈၼေႃႈ။ ပီႈႁဝ်းၶႃႈ တႅမ်ႈမႃး မႂ်ႇသုင်ၶႃႈ ၶႃႈႁပ်ႉထွမ်ႇၶႃႈ ယူႇတႃႇသေႇၶႃႈ။ ဢေႃႈၶႃႈ လီတႄႉတႄႉၶႃႈ။ မႃးထႅင်ႈၶႃႈ ၶႄႇလႅင်ၶဝ်ပဵၼ်ၵူၼ်းလူမ်းလူင်လႄႈ လူမ်းလႅင်ႉလူင်ၵႃႈ လူမ်းလႅင်ႉလူင်ၵေႃႈ ၶဝ်ႈမိူင်းၶႄႇလႅင် ၶိူဝ်းၶိူဝ်းၼၼ်ႉယဝ်ႉ။ သၽႃႇဝၵေႃႈ မေႃတွပ်ႇတႅၼ်းၵုင်ႇမုၼ်ၵူၼ်းၶိုၼ်း ဢၼ်ဝႃႈၼၼ်ႉဝႃႈ။ ဢေႃႈ ဝႃႈၼၼ်ၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လူမ်းလႅင်ႉလူင်မိူဝ်ႈလဵဝ်ၼႆႉ ၸိုဝ်ႈႁွင်ႉဝႃႈ ၵိင်ႇၼလီႇၶႃႈဝႃႈၼႃႇ။ ဢၼ်တီႈပေႃႇမႃးယူႇမိူဝ်ႈလဵဝ်ၼႆႉၶႃႈၼႃႇ ၼႂ်းသၢမ်လုၵ်ႈၼၼ်ႉ တႃႇလုၵ်ႈၼိုင်ႈၼႆႉ ပဵၼ်ၵိင်ႇၼလီႇၶႃႈဝႃႈ ၸိုဝ်ႈၼႃႇ။ မႃးထႅင်ႈၶႃႈ ၼိုင်ႈၶႅပ်းၵူၺ်းၶႃႈႁႃႉ မီးဝႆႉသီႇၶႅပ်းဢေႃႈ။ ဢူဝ်းႁူဝ်း ဝႃႈၼၼ်ၶႃႈ။ ဢူဝ်းႁူဝ်း ဢၼ်ၼႆႉၶႃႈၼႃႇ ၶႃႈႁဝ်းၵေႃႈ ပႆႇလႆႈလဵပ်ႈႁဵၼ်းတူၺ်းလီလီၶႃႈၼေႃႈ ဝႃႈပိူၼ်ႈႁိုဝ် ပေႃးမိူၼ်ၸိူင်ႉဝႃႈ ႁဝ်းမီးၶႅပ်းဢၼ်ဢွၵ်ႇပီၼၼ်ႉၼၼ်ႉ ႁဝ်းလႅၵ်ႈလႆႈယူႇႁႃႉၼႆ ဢၼ်ၼႆႉၶႃႈတေႁႃတူၺ်းၶေႃႈမုၼ်းၶႃႈၼႃႇ။ ဢမ်ႇၼၼ်ၵေႃႈ ပဵၼ်ၶႅပ်းလဵဝ်ၵူၺ်းႁႃႉ လႄႈၸိူင်ႉၼႆၼေႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၼ်ဝႃႈၽၵ်းၵႃႇၸေႈၼမ်ႉယႃႈသႂ်ႇၵူၼ်းလူႉသဵင်ႈၼၼ်ႉ ၵူၼ်းၼႂ်းမိူင်းႁူမ်ႈတုမ်ၵေႃႈ ဢွၼ်ၵၼ်ၸႂ်ႉတိုဝ်းၼမ်မႃးတိၵ်းတိၵ်းယဝ်ႉ။ သႂ်ႇၵူႈမဵဝ်း ၸေးၵူႈမဵဝ်း ပေႃးပဵၼ်မဵဝ်းဢၼ်ၸၢင်ႈၼဝ်ႈၼၼ်ႉ ၵွပ်ႈၶဝ်ၵူဝ်မၼ်းၼဝ်ႈၼၼ်ႉယဝ်ႉ။ မၢၵ်ႇၶိူဝ်သူမ်ႈ မိူဝ်ႈလဵဝ်ၼႆႉ ဝႆႉၵႃႈႁိုဝ်ၵေႃႈ မၼ်းဢမ်ႇမေႃၼဝ်ႈၵူၺ်းဝႃႈ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်တႄႉၶႃႈ တီႈပၼ်တၢင်းႁၼ်ထိုင်မႃးၶႃႈ။ ဢၼ်ၼႆႉပဵၼ်ၶေႃႈမုၼ်းတီႈလီသူၼ်ၸႂ်တႄႉတႄႉၼႆၶႃႈၼေႃႈ။ မၢင်မဵဝ်းမဵဝ်းၼႆႉ ႁဝ်းၵေႃႈဢမ်ႇႁူႉၶႃႈၼေႃႈ ပီႈၼွင်ႉၶဝ်လၢတ်ႈၼႄမႃးပၼ်ဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ ႁဝ်းၶႃႈလႆႈႁူႉၸိူင်ႉၼႆယဝ်ႉၼႆ ဢၼ်ႁဝ်းၶႃႈႁဵတ်းလႆႈတႄႉ ပေႃးဝႃႈပဵၼ်လႆႈတႄႉၵေႃႈ ၽုၵ်ႇၵိၼ်ႁင်းၵူၺ်းၼႆႉ တေတိူဝ်းလွတ်ႈၽေးလိူဝ်သေပိူၼ်ႈၼေႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈမီးသူၼ် ဢမ်ႇၼၼ်ၵေႃႈ မီးတီႈဝႅင်းဢွၼ်ႇၶႃႈၼေႃႈ ပေႃးၽုၵ်ႇၼႆၵေႃႈ ၽုၵ်ႇၵိၼ်ႁင်းၵူၺ်းၼႆႉ လွတ်ႈၽေးလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶဝ်ႈၽၵ်းၵေႃႈ ႁဝ်းႁဵတ်းၵိၼ်ႁင်းၵူၺ်းၼႆႉ မၼ်းၵေႃႈသၢၵ်ႈသႃႇၼႃႇ ယဝ်ႉၵေႃႈ မၼ်းလွတ်ႈၽေးပႃးၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း ႁဝ်းတႄႉဢမ်ႇၶႂ်ႈႁဵတ်းၼႆ ပေႃးဝႃႈႁဵတ်းၵႂႃႇၼႆႉ မၼ်းၵေႃႈယၢမ်ႈၶႃႈၼႃႇ။ မိူၼ်ၸိူင်ႉၶႃႈ သၢႆမွၵ်ႇႁွမ်ၼႆႉၼႆၼေႃႈ မိူဝ်ႈၵူႈပွၵ်ႈၵေႃႈဢမ်ႇႁဵတ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ႁဵတ်းၵိၼ်ၶဝ်ႈၽၵ်းႁင်းၵူၺ်းၼႆႉ ႁူႉသိုၵ်းဝႃႈ ပေႃးႁဝ်းႁဵတ်းၵိၼ်ႁင်းၵူၺ်းၼႆႉ ဢၼ်မၼ်းတိူဝ်းမူတ်းသႂ်လီၼေႃႈ ၸွင်ႇဝႃႈၼၼ်ၶႃႈ။ မိူၼ်ၸိူင်ႉၽၵ်းၼႆႉ ႁဝ်းၶႂ်ႈၸေႈဝႆႉၼမ်ႉၵႃႈႁိုဝ် ႁဝ်းၵေႃႈၶႂ်ႈလၢင်ႉလၢႆပွၵ်ႈလၢႆၵမ်းၼႆ ႁဝ်းၵေႃႈၸၢင်ႈမၵ်းမၼ်ႈလႆႈၼေႃႈ။ ပေႃးဝႃႈႁဝ်းၵႂႃႇသိုဝ်ႉပိူၼ်ႈၼႆ ၸွင်ႇပိူၼ်ႈလၢင်ႉၵေႃႈ ဢမ်ႇႁူႉၼႆၼေႃႈ။ မၢင်ၽွင်ႈဝူၼ်ႉၼေႃႈၵေႃႈ ဢူဝ်းႁူဝ်း တူၵ်းၸႂ်မိူၼ်ၵၼ်ၼႆၶႃႈၼႃႇ။ ပေႃးႁဝ်းမႃးတူၺ်းပၢၼ်ပူႇမွၼ်ႇၼၢႆးယႃႈႁဝ်းၼၼ်ႉ ပီႈၼွင်ႉႁဝ်းၶဝ်ၾၢင်ႉတူၺ်းၶႃႈလႄႈၼေႃႈ။ ပိူၼ်ႈၼႆႉၵေႃႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼေႃႈ။ ဢမ်ႇမီးယေႃးၵႃႇတၢင်းပဵၼ်ဢီႈသင်ၼႆ မၼ်းပဵၼ်လႆႈၶႃႈၼေႃႈဝႃႈ ယွၼ်ႉဝႃႈပိူၼ်ႈၽုၵ်ႇၵိၼ်ႁင်းၵူၺ်း ႁဵတ်းၵိၼ်ၶဝ်ႈၽၵ်းႁင်းၵူၺ်း ၸိူင်ႉၼႆၼေႃႈ။ မိူၼ်ၸိူင်ႉပၢၼ်မိူဝ်ႈလဵဝ်ၼႆႉ ပီႈၼွင်ႉၶဝ်ဝူၼ်ႉတူၺ်းလူး ႁဝ်းၶႃႈၵႂႃႇသိုဝ်ႉၽၵ်းဝႃႈ ၵႂႃႇသိုဝ်ႉ ဢၼ်ၼၼ်ႉဢၼ်ၼႆႉ ပိူၼ်ႈသႂ်ႇယႃႈသႂ်ႇသၢၼ်ဢီႈသင်လၢႆၵေႃႈ ဢမ်ႇႁူႉဝႃႈ ပေႃးဝႃႈၵိၼ်လူင်းၵႂႃႇၼႆ ၶိူင်ႈဢၢင်ႇၵႃႇႁဝ်းၼၼ်ႉ တိူဝ်ႉၶိူၵ်ႈယၢင်ႇလၢႆၵေႃႈ ဢမ်ႇႁူႉၼႆ ဝူၼ်ႉယဝ်ႉၵေႃႈ လီၵူဝ်ၼႃႇ ႁဵတ်းၸိူင်ႉၼႆၼေႃႈ။ ပေႃးပဵၼ်လႆႈတႄႉၵေႃႈ ၽုၵ်ႇၵိၼ်ႁင်းၵူၺ်းၼႆၶႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇၸၢင်ႈၽုၵ်ႇ ဢမ်ႇမီးတီႈၽုၵ်ႇမၼ်း သိုဝ်ႉမႃးၵိၼ်ၼႆၵေႃႈ ၸေႈၼမ်ႉၶႃႈၼေႃႈ လၢင်ႉၼမ်ႉလၢႆလၢႆၵမ်း ၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပႃၵုင်ႈၸိူဝ်းၼႆႉၵေႃႈ တၢၵ်ႇႁႅင်ႈႁႅင်ႈ မၼ်းဢမ်ႇသႃးၶႃႈဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄမႃး။ မႃးထႅင်ႈၶႃႈ မႂ်ႇသုင် မိူင်းတႆးပွတ်းၸၢၼ်းသေ ထွမ်ႇယူႇၶႃႈ။ ဢေႃႈၶႃႈ လီတႄႉၶႃႈၼေႃႈ တီႈပီႈၼွင်ႉႁဝ်းၶဝ် လႆႈၸႂ်ထွမ်ႇၶၢဝ်ႇငၢဝ်းၼႆၶႃႈ။ မႃးထႅင်ႈၶႃႈ တၢင်းႁၼ်ထိုင်ၼႆႉ ဢမ်ႇလူဝ်ႇဢၢၼ်ႇၵေႃႈလႆႈၶႃႈယဝ်ႉဝႃႈ။ ဢေႃႈၶႃႈ ဢၼ်တႄႉမၼ်းၼႆႉ ၸိူင်ႉၼင်ႇဝႃႈၶႃႈၼေႃႈ တၢင်းႁၼ်ထိုင်ၼႆႉတႄႉမၼ်း ႁဝ်းၶႃႈဢၢၼ်ႇယဝ်ႉၵေႃႈ ႁဝ်းဢုပ်ႇဢူဝ်းၵၼ် မၼ်းပဵၼ်တွၼ်ႈဢုပ်ႇဢူဝ်း ၸိူင်ႉၼႆၶႃႈၼေႃႈ။ လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ်ၶႃႈၼေႃႈ။ ၼိုင်ႈၵေႃႉႁူႉၼိုင်ႈဢိတ်းၼိုင်ႈဢေႃႈ ထႅဝ်ၵေႃႈ မႃးဢုပ်ႇမႃးလၢတ်ႈ မႃးၶႆႈၼႄၵၼ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၵေႃႈၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈ တေလႆႈၸႂ်ထွမ်ႇၶႃႈၼေႃႈ မၢင်ၸိူဝ်းၵေႃႈ ဢမ်ႇလႆႈၸႂ်ထွမ်ႇၼႆၶႃႈ။ သင်ၸိူဝ်ႉၼင်ႇဝႃႈ ဢူဝ်း တွၼ်ႈဢုပ်ႇဢူဝ်းၼႆႉ ဢုပ်ႇသင်ၵေႃႈဢမ်ႇႁူႉဝႃႈၼႆ ႁဝ်းဢမ်ႇပေႃးမီးၶၢဝ်းယၢမ်းၼႆ မၼ်းၵေႃႈဢမ်ႇပဵၼ်သင်ၶႃႈၼေႃႈ ႁဝ်းၶႃႈလိူၵ်ႈလႆႈၼႆၶႃႈ။ ၼႂ်းႁူဝ်ၶေႃႈမၼ်းၼၼ်ႉၶႃႈ ၵေႃႈတႅမ်ႈဝႆႉပႃးယူႇၶႃႈၼေႃႈ တွၼ်ႈဢုပ်ႇဢူဝ်း ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ဢၼ်ၾၢင်ႉတူၺ်းလႆႈငၢႆႈထႅင်ႈဢၼ်ၼိုင်ႈတႄႉၵေႃႈ ပေႃးဝႃႈပဵၼ်တွၼ်ႈဢုပ်ႇဢူဝ်းၼႆ မၼ်းတေယၢဝ်းဢိတ်းၼိုင်ႈၶႃႈၼႃႇ မၼ်းတေယၢဝ်းလိူဝ်သေပိူၼ်ႈဢိတ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတၢင်းမိူင်းသူႈသေ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းလီတူင်ႉတၵ်ႉမႃးၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတၢင်းမိူင်းၸီး။ ဢူဝ်းႁူဝ်း ပီႈၼွင်ႉမိူင်းၸီး ယိၼ်းၸူမ်းလီတူင်ႉတၵ်ႉမႃးၶႃႈ။ လႆႈႁၼ်ပီႈၼွင်ႉႁဝ်းၶဝ် လၢႆၵေႃႉတူင်ႉတၵ်ႉမႃးၼႆႉၵေႃႈ ပဵၼ်ဢၼ်ယိၼ်းၸူမ်းတႄႉၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်ၽွင်ႈၼႆၼေႃႈ ပီႈၼွင်ႉတၢင်းမိူင်းထႆး ၸွင်ႇထွမ်ႇၽွင်ႈယူႇၶႃႈၼႆၼႆၼေႃႈ။ ယွၼ်းသဵင်ပီႈၼွင်ႉတၢင်းမိူင်းထႆးၽွင်ႈ ႁဵတ်းၸိူင်ႉၼႆၼေႃႈ။ တူင်ႉတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၶႃႈ ႁိူဝ်းလူင် ဢၼ်တေမႃးဝႄႉတီႈမိူင်းထႆးၼၼ်ႉ ပဵၼ်ႁိူဝ်းလမ်းဢၼ်ဢီႇရၢၼ်းၶဝ်ယိုဝ်းၺႃးလႄႈ ထွႆဢွၵ်ႇမႃးဢေႃႈၼၼ်ႉဝႃႈ။ ဢေႃႈ ဝႃႈၼၼ်ႁႃႉ။ ဢၼ်လႆႈႁူႉတႄႉၵေႃႈ ၶဝ်မီးလွင်ႈပိၼ်ႇၵၼ်ၼႆၶႃႈၼႄႇ။ မီးလွင်ႈပိၼ်ႇပုတ်ႈၵၼ် ႁဵတ်းၼႆ။ ႁိူဝ်းဢၼ်ၼႆႉတႄႉၵေႃႈ တေလႆႈဝႃႈ ဢွၵ်ႇၶၢဝ်းတၢင်းၼႆႉၵေႃႈ ႁိုင်ယဝ်ႉ ၶၢဝ်းတၢင်းၼႆႉ ၵႃႈႁိုဝ်ၼႄႇ 7-8 လိူၼ်ယဝ်ႉၼႆ ဢမ်ႇႁူႉၶႃႈ။ ဢေႃႈ ၵွပ်ႈၼၼ်ယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ တူင်ႉတၵ်ႉၵၼ်မႃးလႆႈၶႃႈဢေႃႈ။ ၼႂ်းတွၼ်ႈဢုပ်ႇဢူဝ်း ငိုၼ်းထႆးမိူၼ်ၼၼ် မီးဝႆႉၶႅမ်ႉၶႃႈ။ ဢေႃႈ ၸႂ်ႈႁႃႉ။ ဢူဝ်းႁူဝ်း ပီႈၼွင်ႉၶဝ်မၢင်ၵေႃႉၵေႃႈ လႆႈၸႂ်ၵဵပ်းဝႆႉၶႃႈၼေႃႈ ငိုၼ်းၵဝ်ႇ ငိုၼ်းၵူႈပွၵ်ႈလႄႈ ၸိူဝ်းၼႆႉၼႃႇ။ မႃးထႅင်ႈၶႃႈ ပၢႆးဝူၼ်ႉဢမေႇရိၵၼ်ႇၼၼ်ႉ မၼ်းဢမ်ႇဢွင်ႇၶႄႇ သၢၼ်ၶတ်းၼၼ်ႉ မၼ်းထုၵ်ႇမႅၼ်ႈယဝ်ႉဢႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၶႄႇဢွၵ်ႇမႃးသၢၼ်ၶတ်း သၢႆငၢႆငဝ်းလၢႆးပွတ်းဝၼ်းဢွၵ်ႇၵၢင် တေပဵၼ်ႁိုဝ်ၵႂႃႇတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈ။ မႃးထႅင်ႈၶႃႈၼေႃႈ။ ထွမ်ႇၸိူင်ႉႁိုဝ်ၵေႃႈ ဢမ်ႇပွင်ႇၸႂ် ၵဵပ်းတႄႉၵဵပ်းဝႆႉယူႇဝႃႈ။ ဢူဝ်းႁူဝ်း ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ မဵတ်ႉ 10 ဝၢတ်ႇ ဢၼ်တီႈပီႈႁဝ်းဝႃႈ ဢမ်ႇပွင်ႇၸႂ်ၼႆႉ မၢႆထိုင် မဵတ်ႉ 10 ဝၢတ်ႇၼၼ်ႉ ၸွင်ႇမႅၼ်ႈၶႃႈ။ ဢေႃႈ ဢၼ်ၶႃႈႁဝ်းၶႂ်ႈလၢတ်ႈတႄႉၵေႃႈ ဢမ်ႇပဵၼ်သင် ဢမ်ႇပွင်ႇၸႂ်ၵေႃႈ ဢမ်ႇပဵၼ်သင် ထၢမ်မႃးလႆႈၶႃႈ တေယွၼ်းသပ်းလႅင်းၼႄပၼ်ၶႃႈၼေႃႈ။ မဵတ်ႉ 10 ဝၢတ်ႇ ဢၼ်တီႈႁဝ်းၶႃႈၼႄႁၢင်ႈမၼ်းဝႆႉမိူဝ်ႈဝႃးၼၼ်ႉၶႃႈၼေႃႈ။ မၼ်းပဵၼ် မၼ်းမီးမဵတ်ႉၸိူင်ႉၼႆဝႆႉယဝ်ႉၼႆႁေၵေႃႈ ပိူၼ်ႈဢဝ်မႃးၶဵင်ႇတႃႉၵၢၼ်ၶၢႆ ၵႂၢမ်းတႆးႁဝ်းတႄႉၵေႃႈ ႁွင်ႉဝႃႈ ၶဵင်ႇတႃႉၵၢၼ်ၶၢႆၵၼ် ၸိူင်ႉၼႆၼေႃႈ။ ၵႂၢမ်းထႆးတႄႉၵေႃႈ ပိူၼ်ႈႁွင်ႉဝႃႈ ပမုၼ်း ၼႆၶႃႈၼႃႇ။ ၵႂၢမ်းမၢၼ်ႈၼႆႉ ဝႃႈၸိူင်ႉႁိုဝ်တႄႉ ဢမ်ႇႁူႉၶႃႈ ဢမ်ႇၶုၵ်းၸႂ်လႄႈဝႃႈ မၼ်းမိူၼ်ၸိူင်ႉဝႃႈ ပိူၼ်ႈဢဝ်မႃးၼႄသေ သူပၼ်ၶၼ်မၼ်းလႆႈၵႃႈႁိုဝ် မိူၼ်ၸိူင်ႉဝႃႈ ၸၢႆးၵႃႉပၼ်ၶၼ်လႆႈၵႃႈႁိုဝ် ၸၢႆးငႃႉပၼ်ၶၼ်လႆႈၵႃႈႁိုဝ် ယဝ်ႉၵေႃႈ ၼၢင်းၶႃႈပၼ်ၶၼ်လႆႈၵႃႈႁိုဝ်ၼႆႉ ပိူၼ်ႈဢဝ်မႃးၶႅင်ႇၵၼ်ၸိူင်ႉၼႆ။ ပေႃးဝႃႈၽူႈလႂ်ၽၢႆႇပၼ်ၼမ်ၵေႃႈ ၵေႃႉၼၼ်ႉလႆႈမဵတ်ႉဢၼ်ၼၼ်ႉၵႂႃႇၸိူင်ႉၼႆၶႃႈ။ ဢၼ်ၼႆႉၶဝ်ႁွင်ႉဝႃႈ ပမုၼ်းၼႆၶႃႈၼေႃႈ။ ပမုၼ်းၵႃႈၶၼ်မၼ်း ႁဵတ်းၼႆၼေႃႈ။ ပေႃးဝႃႈမၼ်းမီးၵူၼ်းမႃးၶႅင်ႇၼမ်ၼမ် ၵေႃႉလႂ်ပၼ်လႆႈၼမ်ၼႆၵေႃႈ ၵေႃႉၼၼ်ႉၵေႃႈလႆႈၵႂႃႇၸိူင်ႉၼႆ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼၼ်ယဝ်ႉၼႆၶႃႈဢေႃႈ။ ဢၼ်ပီႈၼွင်ႉၶဝ်ထၢမ်မႃးဝႃႈ ပဵၼ်မဵတ်ႉၼၼ်ႉမဵတ်ႉလဵဝ်ၵူၺ်းႁႃႉ တၢင်ႇမဵတ်ႉၶႃႈလူး ၸွင်ႇပိူၼ်ႈဢဝ်ပႃးၼႆ။ ဢၼ်ၼႆႉတႄႉၶႃႈၵေႃႈ ဢမ်ႇပေႃးႁူႉၶႃႈ တေႁႃတူၺ်းၶေႃႈမုၼ်းၵွၼ်ႇ။ ပေႃးဝႃႈလႆႈႁပ်ႉႁူႉၶေႃႈမုၼ်းၸိူင်ႉႁိုဝ် တေဢဝ်မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ ဝႃႈၸၢင်ႈၵႂႃႇၶၢႆလႆႈတီႈလႂ်ၽွင်ႈ သင်ၸိူဝ်ႉၼင်ႇဝႃႈ မီးမဵတ်ႉ 10 ဝၢတ်ႇသႅၼ်းပီၼၼ်ႉ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ ၸႂ်ႈတႄႉယဝ်ႉ ႁၢင်ႈလီတႄႉ ႁဝ်းၵေႃႈလိူၵ်ႈမၼ်းၼၢင်းပဵၼ်ၵူၼ်းႁၢင်ႈလီဢေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈၼၢင်းယိင်းဢၼ်ႁၢင်ႈလီလိူဝ်သေပိူၼ်ႈသုတ်းၼႂ်းလုမ်ႈၾႃႉပီ 2026 ၼႆၶႃႈဝႃႈၼေႃႈ။ ထုၵ်ႇလိူၵ်ႈၼေႃႈ သဵင်ၵၢင်ၸႂ် ဢၼ်မႃးတီႈၵူၼ်းတူဝ်တင်းလူၵ်ႈ မွၵ်ႈ 22 လၢၼ်ႉၵေႃႉ ၸိူဝ်းၼႆႉၼႆၶႃႈ။ မႃးထႅင်ႈၶႃႈ ၸႂ်ႈယဝ်ႉၶႃႈ ဝၢၼ်ႈႁဝ်းၵေႃႈမီးဢေႃႈ ဝႃႈၼၼ်ၼေႃႈ။ ဢေႃႈၼေႃႈ မၢင်ပွၵ်ႈၵေႃႈ လၢၵ်ႇလၢႆးဝႆႉၼႆၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ မိူဝ်ႈၵူႈပွၵ်ႈၼႆႉ တႃႇတေမီးဝၢၼ်ႇမီးၸေႃႉလႄႈ ၸိူဝ်းၼႆႉ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ပေႃးဝႃႈပိူၼ်ႈတေႁဵတ်းပွႆးၵိၼ် လူႇပွႆးတၢၼ်းၼႆ ပိူၼ်ႈၵေႃႈၵႂႃႇယိမ်မႃးၼႆၶႃႈဝႃႈ။ ဢေႃႈၶႃႈ ၵမ်းၼႆႉၶႃႈ ႁဝ်းၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ၵမ်းတွၼ်ႈယဝ်ႉၼႆၶႃႈၼေႃႈ။ ဢၼ်တၢင်းႁၼ်ထိုင်တီႈမၼ်းၶျူဝ်းၼႆႉဝႆႉတႄႉၵေႃႈ လႆႈဢၢၼ်ႇယဝ်ႉတူဝ်ႈၵႂႃႇသဵင်ႈမူတ်းယဝ်ႉၼႆၶႃႈဢေႃႈ။ တေမႃးဢၢၼ်ႇတၢင်းႁၼ်ထိုင်ၼႂ်းတွၼ်ႈဢုပ်ႇဢူဝ်းၼၼ်ႉၶႃႈ ၸွင်ႇမီးၼေႃႈ။ ဢူဝ်း ၶေႃႈၵႂၢမ်းဢၼ်မၼ်းၼႄၵေႃႈမီးၶႃႈၼႃႇ။ ၶၢႆလႆႈတီႈလႂ်ဝႃႈ။ ဢေႃႈ ၼႆၶႃႈ တေၵႂႃႇႁႃၶေႃႈမုၼ်းမၼ်းတူၺ်းၵွၼ်ႇၶႃႈၼႃႇ ဝႃႈၶၢႆလႆႈတီႈလႂ်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်မဵတ်ႉတီႈဢၼ်ၶဝ်ပမုၼ်းၵႂႃႇၼၼ်ႉၵူၺ်းႁႃႉ ဢမ်ႇၼၼ်ၵေႃႈ မဵတ်ႉတၢင်ႇသႅၼ်းၵေႃႈ ပိူၼ်ႈႁပ်ႉသိုဝ်ႉယူႇႁႃႉ လႄႈၸိူဝ်းၼႆႉ တေႁႃၶေႃႈမုၼ်းတူၺ်းၶႃႈ။ ဢေႃႈ မႃးထႅင်ႈၶႃႈ မႂ်ႇသုင်ၶႃႈ ၼွင်ႉသၢႆမွၵ်ႇႁွမ် လွင်ႈၽၵ်းၶဵဝ်ၼႆႉ ပီႈၼွင်ႉထုင်ႉမၢဝ်း တေသိုဝ်ႉၵိၼ်တင်းမူတ်း ဢမ်ႇၸႂ်ႈၶႃႈ။ ထုင်ႉမၢဝ်းၼႆႉ ပဵၼ်ၵူၼ်းႁဵတ်းသူၼ်မၼ်း ၵမ်ႈၼမ်ယဝ်ႉ။ မၢၼ်ႈၼွၵ်ႈႁဝ်း ဝၢၼ်ႈၼွၵ်ႈႁဝ်း ႁဝ်းတၢင်းၼႆႉ သူင်ႇၶၢႆမူႇၸေႊ ၼမ်ႉၶမ်းၶႃႈ။ မီးၼႂ်းဝဵင်းၵူၺ်းၶႃႈၼႆ လႆႈသိုဝ်ႉၵိၼ်ၶႃႈ။ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ လီယဝ်ႉၶႃႈ ဢမ်ႇလႆႈသိုဝ်ႉၵိၼ်ၵေႃႈၼႆၶႃႈၼေႃႈ။ ပေႃးဝႃႈၽုၵ်ႇၵိၼ်ႁင်းၵူၺ်းတႄႉၵေႃႈ တေတိူဝ်းလွတ်ႈၽေးလီၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႃႈမီးဝႆႉႁူၵ်းမဵတ်ႉဢေႃႈ ဢၼ်ၵဝ်ႇမၼ်းလၢႆလၢႆ ၶႃႈမီးဝႆႉ မိူၼ်ပီႈတၢင်ႇဝႆႉၼၼ်ႉ လီလီယဝ်ႉၶႃႈ။ လႆႈၶၢႆယူႇတႄႉၶႃႈႁႃႉဝႃႈ။ ဢေႃႈ ဢၼ်ၼႆႉၶႃႈ တေႁႃၶေႃႈမုၼ်းတူၺ်းၶႃႈၼႃႇ။ ဢေႃႈ ႁဵတ်းသင်ၼႆၶႃႈ သၢႆမွၵ်ႇႁွမ် လႆႈၵဵပ်းဝႆႉယဝ်ႉၶႃႈ ၵေႃႈဢမ်ႇပေႃးလႆႈတိတ်းတၢမ်းလွင်ႈၸိူင်ႉၼႆပႃးၼႆၶႃႈ။ ဢေႃႈၶႃႈ ၵေႃႈဢမ်ႇပေႃးႁူႉ ၵွပ်ႈၼၼ်လႄႈၶႃႈ တေၵႂႃႇႁႃၶေႃႈမုၼ်းမၼ်းတူၺ်းၵွၼ်ႇ။ ဢမ်ႇၼၼ် သင်ပီႈၼွင်ႉႁဝ်းၶဝ် တီႈမီးတူဝ်ထူပ်းၼႆၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈ။ ၵမ်းၼႆႉ မႃးဢၢၼ်ႇထႅင်ႈ တၢင်းႁၼ်ထိုင်ထႅင်ႈတွၼ်ႈၼိုင်ႈၼေႃႈ။ ၼႂ်းတွၼ်ႈတီႈဝႃႈ ပၢင်ႁူပ်ႉထူပ်း ပီႈၼွင်ႉႁဝ်းၶဝ် တူပ်းမိုဝ်းမႃးပၼ်ၼႆၶႃႈၼေႃႈ။ ၵမ်းၼႆႉသမ်ႉ တေမႃးထႅင်ႈၼႂ်းတွၼ်ႈတီႈဝႃႈ ၶႄႇသႄႉသွမ်းလွင်ႈႁဵတ်းဢမေႇရိၵၼ်ႇၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ပၼ်တၢင်းႁၼ်ထိုင်မႃးဝႃႈ ၸိူင်ႉႁိုဝ်ၽွင်ႈၼႆၼေႃႈ။ ၶႄႇၼႆႉ ပေႃးပဵၼ်ဢူၺ်းလီမၼ်းၼႆ မၼ်းဢဝ်ၶၢပ်ႈတႄႉ၊ ပေႃးပဵၼ်ဢႃႇၼႃႇၼႆႉ မၼ်းပၼ်ႁႅင်းၵျႃႉ ဢေႃႈ ဝႃႈၼၼ်ၼေႃႈ။ ၶႃႈ ၵမ်းၼႆႉမႃးထႅင်ႈၶႃႈ။ လႆႈႁူႉထိုင်တူဝ်ၵဝ်ႇဝႃႈ ဢီႈသင်ၵေႃႈ ဢမ်ႇလႆႈမႃးလၢႆလၢႆၼႆၶႃႈ။ ၸိူဝ်းယၢမ်ႈလႆႈႁပ်ႉတၢင်းၸွႆႈထႅမ် US ၵေႃႈ ၵႃႈလႆႈႁပ်ႉထွမ်ႇႁဵတ်းၸွမ်း ၸွမ်ၸိုင်ႈထရမ်ႉလၢတ်ႈ၊ ၸိူဝ်းယၢမ်ႈႁပ်ႉတၢင်းၸွႆႈထႅမ်ၶႄႇၵေႃႈ ၵႃႈလႆႈထွမ်ႇလႄႈ ႁဵတ်းၸွမ်းၵၢင်ၸႂ်ၶႄႇ။ ပေႃးႁဝ်းဢမ်ႇၸုၵ်းမၼ်ႈလႆႈႁင်းၵူၺ်းၵေႃႈ ၵႃႈလႆႈဢဝ်ၸႂ်ပိူၼ်ႈထူၺ်ႈၽွင်ႈၶႃႈ ၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈ ဢမေႇရိၵၼ်ႇ လူဝ်ႇတိုၵ်းပႃးၶႄႇၼႆႉယဝ်ႉ ၸင်ႇတေလီဝႃႈ။ ၼႆႉၵေႃႈ တၢင်းႁၼ်ထိုင်ထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉ ႁဝ်းၶႃႈၼႆႉၵေႃႈ ဢုပ်ႇဢူဝ်းၵၼ်ၵူႈလွင်ႈလွင်ႈ ၸိူင်ႉၼႆၶႃႈၼေႃႈ။ လႅၵ်ႈလၢႆႈ တၢင်းႁူႉတၢင်းႁၼ်ၵၼ် ႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈတွၼ်ႈသိင်ႇၵပူဝ်ႇ မႃးထႅင်ႈၶႃႈၼေႃႈ။ ပီႈႁဝ်းၶႃႈတႅမ်ႈမႃး သၢႆမွၵ်ႇႁွမ်ၸိူဝ်းသူ ၵႂႃႇမိူင်းပိူၼ်ႈ လွင်ႈငိုၼ်း ပေႃးပဵၼ် ၶၢဝ်ႇသိင်ႇၵပူဝ်ႇ ငိုၼ်းမၢၼ်ႈတူၵ်းၵႃႈႁိုဝ်၊ ပေႃးပဵၼ်ၶၢဝ်ႇထႆး ငိုၼ်းမၢၼ်ႈတူၵ်းၵႃႈႁိုဝ်၊ ထွမ်ႇမိူဝ်ႈလႂ်ၵေႃႈ ပဵၼ်ငိုၼ်းထႆး ၼႆၶႃႈဝႃႈၼေႃႈ။ လူဝ်ႇလၢတ်ႈငိုၼ်းမၢၼ်ႈတူၵ်းၵႃႈႁိုဝ် မႂ်းလူဝ်ႇလၢတ်ႈငိုၼ်းမၢၼ်ႈတူၵ်းၵႃႈႁိုဝ်၊ ငိုၼ်းမိူင်းထႆး ဢမ်ႇၵပ်းၵၢႆႇတင်းတႆးဝႃႈ။ ဢူဝ်းႁူဝ်း ပီႈႁဝ်းၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ တီႈဢၼ်ပၼ်တၢင်းႁၼ်ထိုင်မႃး ယဝ်ႉၵေႃႈ ပၼ်တၢင်းၶႆႈၸႂ်မႃးၼႆၶႃႈၼေႃႈ။ ဢၼ်တႄႉတႄႉမၼ်းယဝ်ႉၼႆႉ တွၼ်ႈတႃႇၶၢဝ်ႇသၢႆမွၵ်ႇႁွမ်ၼႆႉ ၶႃႈပိုတ်ႇတိုဝ်ႉတၢင်း ယဝ်ႉၵေႃႈ ႁပ်ႉထွမ်ႇသဵင်ၵၢင်ၸႂ် ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ။ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈၼႄႉၼမ်းၸိူင်ႉႁိုဝ်ၼႆ ၼႄႉၼမ်းမႃးလႆႈၼႆၶႃႈ။ ၵူၺ်းၵႃႈဝႃႈ တုၵ်းယွၼ်းဝႃႈ ယွၼ်းႁႂ်ႈၸႂ်ႉထွႆၵႂၢမ်း တီႈဢၼ်ယဵင်ႇငႄႈၼႆၶႃႈၼေႃႈ။ ဢၼ်ၼၼ်ႉ ၼင်ႇႁိုဝ်တေပဵၼ်တူဝ်ယၢင်ႇတီႈလီ တွၼ်ႈတႃႇၵူၼ်းၼုမ်ႇသႅၼ်းႁုၼ်ႈမႂ်ႇၼႆၶႃႈၼေႃႈ။ တၢပ်ႈလူဝ်ႇၸလမ်ၼႆၶႃႈၼေႃႈ။ ပေႃးထွမ်ႇၶေႃႈၵႂၢမ်းတႄႉ မႂ်းလူဝ်ႇလၢတ်ႈ ငိုၼ်းမၢၼ်ႈတူၵ်းၵႃႈႁိုဝ် ငိုၼ်းထႆး ဢမ်ႇၵပ်းၵၢႆႇသင်တႆးဝႃႈ။ ဢေႃႈၶႃႈ ၸႂ်ယဵၼ်ယဵၼ်ၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ တီႈဢၼ်ပၼ်တၢင်းႁၼ်ထိုင်မႃး ႁဵတ်းၸိူင်ႉၼႆၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉၼႆၶႃႈၼႃႇ ပေႃးဝႃႈႁဝ်းၶႃႈ တေဢုပ်ႇဢူဝ်းၵၼ် ပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်ၼႆၶႃႈၼေႃႈ ဢမ်ႇဝႃႈတေပဵၼ်တီႈလႂ်ၵေႃႈယဝ်ႉၶႃႈၼေႃႈ တီႈႁဝ်းၶႃႈဢုပ်ႇၵၼ်ၵေႃႈလႄႈသင် တီႈပိူၼ်ႈၵေႃႈလႄႈသင်ၼႆၶႃႈၼေႃႈ ပေႃးဝႃႈပဵၼ်လႆႈတႄႉၵေႃႈၼႆ ႁဝ်းၶႃႈၶတ်းၸႂ်ၸႂ်ႉထွႆၵႂၢမ်းဢၼ်ယဵင်ႇငႄႈ ဢုပ်ႇဢူဝ်းၵၼ်လီလီၼႆၶႃႈၼေႃႈ မၼ်းတေပဵၼ်လွင်ႈတီႈလီၶႃႈ။ လွင်ႈတေႃးသဢၼ်ဝႃႈၼႆႉ မၼ်းၵေႃႈဢမ်ႇပေႃးဢွၼ်လီၵႃႈႁိုဝ်ၼႆၶႃႈၼေႃႈ ပေႃးယဝ်ႉၵေႃႈ လွင်ႈလႃႇၵႂႃႇပွင်ႉၵႂႃႇဝႃႈပိူၼ်ႈ ၸႂ်ႉထွႆၵႂၢမ်းႁႅင်းႁႅင်းလႄႈ ၸိူင်ႉၼႆၵေႃႈ မၼ်းၵေႃႈဢမ်ႇႁၼ် မၼ်းၵေႃႈဢမ်ႇပေႃးမီးၽွၼ်းလီၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵၢၼ်တီႈႁဝ်းၶႃႈဢဝ်ၶေႃႈၵႂၢမ်းဢၼ်လီ ဢုပ်ႇၵၼ်လီလီ ႁဵဝ်ႇၵေႃႈဢုပ်ႇဢူဝ်းၵၼ်ၵႂႃႇၼႆၶႃႈ ႁၼ်ထိုင်ဝႃႈတႄႉၵေႃႈ မၼ်းတေတိုဝ်းလီၼႆၼၼ်ႉၶႃႈၼႃႇၼေႃႈ။ ၾၢႆႇၼိုင်ႈၵေႃႈ မၼ်းၼႄထိုင်ပႃးၵုင်ႇသိၵ်ႉၶႃႇၶွင်တူဝ်ၸဝ်ႈၵဝ်ႇႁဝ်းပႃး ၸိူင်ႉၼႆၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ ပၼ်တၢင်းႁၼ်ထိုင်မႃးလႆႈလႄႈၶႃႈၼႃႇ ပီႈၼွင်ႉၶႃႈလူး။ ၸွင်ႇႁၼ်ထိုင်ဝႃႈၸိူင်ႉၼၼ်ၼႆၶႃႈၼေႃႈ။ ပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈဝႃႈ ၼႂ်းဝၼ်းမိူဝ်ႈၼႆႉၼႆႉ ႁဝ်းၶႃႈလူဝ်ႇလႆႈၵမ်ႉထႅမ်ပၼ်ႁႅင်းလႄႈ မိူၼ်ၸိူင်ႉၼင်ႇဝႃႈ လၢတ်ႈၵႂၢမ်းလီ ၵႂၢမ်းယဵင်ႇငႄႈတေႃႇၵၼ် လိူဝ်သေဢဝ်ၵႂၢမ်းလိူင်ႇတေႃႇၵၼ် ႁဵတ်းၼႆ ၸွင်ႇၸႂ်ႈၸိူင်ႉၼၼ်ၶႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁဵတ်းသင်လႄႈ ၶႃႈႁဝ်းသႂ်ႇမွၵ်ႇႁွမ်ဝႆႉၼၵ်းလွင်ႈၼႆႉၼႆ မိူဝ်ႈလဵဝ်ၼႆႉၶႃႈၼႃႇ တီႈၼွၵ်ႈမိူင်းၼႆႉၼႆ ပိူၼ်ႈမီးပိူင်မႃးၶႃႈၼေႃႈ။ ယႃႇပေဝႃႈၵႆၶႃႈၼေႃႈ တွၼ်ႈၼင်ႇတီႈမိူင်းထႆးလႄႈၸိူင်ႉၼႆၶႃႈၼေႃႈ ပိူၼ်ႈၵေႃႈမီးပိူင်မႃးယဝ်ႉၼႆၶႃႈၼေႃႈ။ ပေႃးဝႃႈယူႇယူႇ ႁဝ်းၶႃႈၵႂႃႇၸႂ်ႉၵႂၢမ်းလိူင်ႇတေႃႇပိူၼ်ႈႁႃႉ ၵႂၢမ်းတႆႈသိၼ်တႆႈသိူဝ်ႈႁႃႉ ၵႂႃႇဝႃႈပိူၼ်ႈႁႃႉ သင်ႁႃႉလႄႈၸိူင်ႉၼႆၵေႃႈ မၼ်းၵေႃႈမီးမၢႆမီႈၼႆႉ ၵႅတ်ႇၵင်ႈဝႆႉယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢမ်ႇၼၼ် ႁဝ်းၶႃႈၵႂႃႇတီႈဝၢၼ်ႈလႂ်မိူင်းလႂ်ၵေႃႈယဝ်ႉၼႆၶႃႈၼေႃႈ ပေႃးဝႃႈႁဝ်းၶႃႈမီးဝႆႉလွင်ႈယဵင်ႇငႄႈ ဢမ်ႇဝႃႈတေပဵၼ်လွင်ႈယူႇလွင်ႈသၢင်ႈလွင်ႈသဝ်း လွင်ႈလၢတ်ႈလွင်ႈၸႃၵိုၵ်းတူဝ်ၵႂႃႇၼႆၸိုင် မၼ်းၵေႃႈတေလီ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉသမ်ႉတေမႃးဢုပ်ႇတူၺ်းထႅင်ႈၶႃႈၼေႃႈ လုၵ်ႈၸၢႆးႁဵတ်းတီႈပေႃႈၶိုၼ်း ဢၼ်ၼႆႉပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၸိူင်ႉႁိုဝ်ၽွင်ႈ။ ဢီးလူတႄႉၶႃႈၼေႃႈ ဝႃႈၸၢတ်ႈပၢၼ်ၵူၼ်းၼႆႉ မႅၼ်ႈယဝ်ႉၶႃႈ။ ၸၢတ်ႈပၢၼ်ၵူၼ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၽႂ်လႂ်တီႈမီးၸၢတ်ႈပၢၼ်လီယဝ်ႉၼႆၵေႃႈ လီယဝ်ႉၵေႃႈ ႁႂ်ႈလီထႅင်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉမႃးဢၢၼ်ႇတူၺ်းထႅင်ႈတၢင်းႁၼ်ထိုင်ၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈဝႃႈ ပီႈႁဝ်းၶႃႈ ၽိူမ်ႉထႅမ်ၶေႃႈမုၼ်းမႃး တီႈၵဵင်းတုင်ႁဝ်းၵေႃႈမီးၶႃႈဢေႃႈ တီႈၵျွင်းထၢတ်ႈၸွမ်သီႇရိ ၽြႃးမၢၵ်ႇမူင်ႈၶမ်း မိူဝ်ႈပၢၼ်ပူႇႁဝ်းၶႃႈၼၼ်ႉ ပေႃးပဵၼ်ဝၼ်းသိၼ် လိူၼ်လပ်းလိူၼ်မူၼ်းၼႆ သဵင်ၵွင်သဵင်မွင်းၼႆႉ လီထွမ်ႇလီသိူဝ်းတႄႉၶႃႈဢေႃႈ။ ပေႃးသၢႆမွၵ်ႇႁွမ်လႆႈမႃးၽႅဝ်ၵဵင်းတုင် မႃးလႄႇ မႃးဝႆႈၶႃႈလႄႈၼႃႇဝႃႈ။ ဢူဝ်းႁူဝ်း ယိၼ်းၸူမ်းၶႃႈ လႆႈထွမ်ႇလႆႈငိၼ်းၵႂၢမ်းၸိူင်ႉၼႆၵေႃႈ ဢူဝ်းႁူဝ်း ပဵၼ်ဢၼ်မီးတၢင်းသိူဝ်းၸႂ်တႄႉတႄႉၼႆၶႃႈၼေႃႈ။ ၵျွင်း တီႈဝတ်ႉၽြႃးထၢတ်ႈၸွမ်သီႇရိ ဢၼ်ၼႆႉမိူၼ်ႁၢင်ႈၶႃႈယၢမ်ႈၽႅဝ်ယူႇၶႃႈၼႃႇ။ ဢၼ်မိူဝ်ႈၽွင်းပီ 2019 ၶႃႈၼေႃႈ ၶႃႈသၢႆမွၵ်ႇႁွမ်ၼႆႉၵေႃႈ လႆႈမိူဝ်းဢႅဝ်ႇတီႈၵဵင်းတုင် မိူဝ်းယူႇပဵၼ်လၢႆဝၼ်းၶႃႈၼေႃႈ ၵေႃႈလႆႈၵႂႃႇဝႆႈလၢႆတီႈလၢႆတၢင်းလႄႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ယိၼ်းလီယိၼ်းၸူမ်းၶႃႈ တီႈပွင်ႇ တီႈပွင်ႇလၢတ်ႈၼႄမႃးၼႆၶႃႈၼေႃႈ။ ပေႃးမီးတိုဝ်ႉတၢင်းႁွတ်ႈၽႅဝ်ထႅင်ႈၼႆၵေႃႈ တေႁႃတိုဝ်ႉတၢင်းသေၵႂႃႇဝႆႈထႅင်ႈၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ၵမ်းၼႆႉၼႆၵေႃႈ ဢေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆၶႃႈၼေႃႈ။ သင်ဝႃႈတၢင်းႁၼ်ထိုင်ၶေႃႈလႂ်တွၼ်ႈလႂ် တီႈမၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ၽိူမ်ႉထႅမ်ၶေႃႈမုၼ်းမႃး တွင်ႈထၢမ်မႃး ပၼ်ၶေႃႈၼႄႉၼမ်းမႃး လႆႈၸိူင်ႉၼႆၼႆၶႃႈ။ သင်ဝႃႈၶေႃႈလႂ်တီႈဝႃႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။